ဝႆႉၼႃႇ ၼၼ်ႉလႄႈ ၵမ်းၼႆႉ ဢလူဝ်း ႁိူဝ်ႉ လိူမ်ႈလႄႈ ဝႃႈၼၼ် ၽူၼ်ၵေႃႈတူၵ်းၵႂႃႇ ၵၢင်ၶမ်ႈမႃး 9 ၼႃႇရီႇၼႆႉၼႆႉ ဢဝ်မၼ်းတၢႆပႅတ်ႈလူး ၼႆၼႆႉ လုၵ်ႈၸၢႆးၵေႃႈ သမ်ႉပိၵ်ႉၵၢၼ်ၵေႃႈ ၸၢင်ႈမႃးၼၼ်ႉၶႃႈၼႃႇၼေႃႈ။ ၵူၼ်းထဝ်ႈဢၼ်ၼၼ်ႉၼႆႉ မၼ်းမိူၼ်ၸႂ်ပႃၶီႈဢိူဝ်ႈ ယေႃးၵီႇယေႃးၶဝ် ၽႅတ်ႈၼႆ ၶႂ်ႈၵႂႃႇၵေႃႈ ၵမ်းဝႆႉၶဝ် ၼွင်ႉၸႂ်ၶႃႈ ပဵၼ်ၼၼ်ၼေႃႈ။ တႄႉလႄႈ ပေႃးဝႃႈမီးၵူၼ်းထဝ်ႈၼႆၵေႃႈ ႁႂ်ႈတူၺ်းႁၼ်လုမ်းလႃး ယႃႇပေၽၢတ်ႇတႄႉၶႃႈဢေႃႈ။ ႁဝ်းၶႃႈတႄႉၵေႃႈ ၽၢတ်ႇမႄႈႁဝ်း ပိူၼ်ႈမႄႈႁဝ်းတေသဵင်ႈၼႆႉ ၶႃႈတႄႉ ဢၼ်မႄႈႁဝ်းသဵင်ႈၼၼ်ႉတႄႉ ၶႃႈၵေႃႈဢမ်ႇၸၢင်ႈႁဵတ်းတိုၵ်းၼေႃႈ။ ပေႃးၵႃႈမႄႈႁဝ်းတေသဵင်ႈၼႆႉၼႆ ၶႃႈၼႆႉႁၢၼ်ႉၸႂ်ၼႆႉ ၶႃႈလႆႈယူႇတြႃးမႄႈႁဝ်းၼေႃႈ ပူႇႁႃပႃး ၶႃႈလႆႈသပ်းလႅင်းပၼ်မႄႈႁဝ်းဢႃႈ။ ယဝ်ႉၵေႃႈ ၸဝ်ႈၵေႃႈယူႇဢိတ်းမႄႈႁဝ်းဢေႃႈ မႄႈဢိူၺ်း ဢၼ်ၼႆႉ မၼ်းတိုၵ်ႉတိုၵ်ႉလၢတ်ႈၵႂၢမ်းလႆႈၼႃႇ မိူဝ်ႈပႆႇသဵင်ႈလူး ထႅင်ႈ 2 မူင်းၼၼ်ႉၼႆႉ ၼႆႉပဵၼ်ဢီႈသင်။ မႄႈႁဝ်းၸဝ်ႈၵေႃႈထၢမ်မၼ်းၼေႃႈ မၢၵ်ႇမူင်ႈၼွၵ်ႈဝႃႈ မၢၵ်ႇမူင်ႈၼႂ်းဝႃႈ ၼႆႉ ဢၼ်တြႃးဢၼ်ၸဝ်ႈႁေႃးၼႆႉၼႃႇ မၼ်းၵေႃႈထၢမ်မႄႈႁဝ်း မႄႈႁဝ်းဝႃႈ မၢၵ်ႇမူင်ႈၼွၵ်ႈဝႃႈ ၼႆဝႃႈ။ ဢူဝ်း ပေႃးဝႃႈၼၼ်ၵေႃႈ တမ်းၸႂ်ဢဝ်ၶႃႈ ၸွင်ႇၸႂ်ႈ မၼ်းၵေႃႈတိၵ်းတိၵ်းလႆႈၼၼ်ႉၼႃႇၶႃႈၼေႃႈ။ ၵေႃႈမႆႈ ၽိူဝ်ႇဝႃႈၵေႃႈ ဢဝ်ၸႂ်ပၼ်ၼႆႉ ႁႃပီႈၼွင်ႉၵေႃႈ လွတ်ႈသရၼၵုင်ႇသၢမ်ပႃးၼႆႉဢေႃႈ။ ၵမ်ႈၽွင်ႈတႄႉ ၵေႃႈတၢႆဢေႃႈ ပိူၼ်ႈၵေႃႈ ၵဝ်ႁဝ်းမုၼ်ၸဝ်ႈၶဝ် မႃးတၢင်ႇသရၼၵုင်ႇၸိူဝ်းလႃႈ ၵူၼ်းတၢႆၵေႃႈ ၼွၼ်းယဵပ်ႇၶဵၼ်ဝႆႉၵွင်ၼၼ်ႉၼႃႇ။ ယဝ်ႉၵေႃႈ ယဝ်ႉၵေႃႈ မၼ်းပွင်ႇ ၸိူင်ႉၼၼ်ၼၼ်ႉလႄႈ ႁဝ်းၼႆႉတႄႉ ဢလူဝ်း မႄႈဢွၵ်ႇပႆႇတၢႆၵေႃႈ တၢင်ႇသရၼၵုင်ႇၼၼ်ႉၼႃႇ ႁေႃး ပတ်ႉဢွၵ်ႇသဵင်ႈႁႆႈၵေႃႈ ပဵၼ်တီႈပုတ်ႉတၼ်ႇရၼင်ႇၵိသႃႇမိၼၼ်ႉ ႁေႃးၼၼ်ႉတႄႉၶႃႈ ၶႃႈတႄႉၵေႃႈ ႁၢၼ်ႉၸႂ်ၼေႃႈ ယဝ်ႉၵေႃႈ ယဝ်ႉၵေႃႈ ၶိုၼ်းမႃး လၢႆးၼၼ်ႉ ၽိူဝ်ႇတၢႆယဝ်ႉၼႆ ဢၼ်ၼၼ်ႉတႄႉၵေႃႈ ၶဝ်ၵေႃႈဢမ်ႇႁူႉၶႃႈၼႃႇ။ ၽိူဝ်ႇမၼ်းပဵၼ်မဵဝ်းမဵဝ်းၼႆႉၼႆ ၶဝ်ၵေႃႈလႆႈဝႆႉသတိၺႃးၼၼ်ႉၶႃႈၼေႃႈ။ ဝၼ်းမၼ်းတၢႆၼၼ်ႉ ပေႃးဝႃႈၸႂ်တၢႆမၼ်းဢွၵ်ႇၼႆ ဢီႈယႃႈဢၼ်မၼ်းယၢမ်ႈၵိၼ်ၼၼ်ႉ လုၵ်ႉတီႈၸပ်းဝႆႉၼႆႉ လုၵ်ႉတီႈၽိူၼ်ၼႆႉ ၵိင်ႈတူၵ်းၵႂႃႇႁင်းၵူၺ်းဝႃႈ ယေႃးၵီႇယေႃးၶဝ် လူမ်းၵွင်ႈပဝ်ႇဢႃႈ ၵိင်ႈၵႂႃႇ ၵရွၵ်ႉၵရွၵ်ႉၼႆၵေႃႈ ၸူးတီႈတူဝ်တၢႆ ၼႂ်းထူင်ၼၼ်ႉၼႃႇ ႁဵတ်းၼၼ်ဝႃႈ။ ၵေႃႈမႆႈ ၽိူဝ်ႇၶဝ်ၸူး ၽိူဝ်ႇၶဝ်ႁဵတ်းၼၼ်ယဝ်ႉ ၶဝ်ၵေႃႈႁႅၼ်းသွမ်းတၢင်တူဝ်မၼ်းသင်ယဝ်ႉ လုၵ်ႈၸၢႆးၵေႃႈမႃးႁႅၼ်းသွမ်းတၢင်တူဝ်ယဝ်ႉ လုၵ်ႈၸၢႆးၼႆႉ ၶိုၼ်းၵႂႃႇတီႈတလႃႉ ၵႂႃႇႁဵတ်းၵၢၼ်ၼေႃႈ ၵႂႃႇႁဵတ်းၵၢၼ်ၼေႃႈ ၼႆၵေႃႈမႆႈ ဢၼ်လၢၵ်ႇလၢႆးၼႆႉ ပဵၼ်ဢီႈသင်ၼႆ ၵၢင်ၶမ်ႈမႃးၼႆႉ ယိၼ်းသဵင်တိင်ႇဝႃႈ မႃးပႆသႅပ်ႇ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  ႁဵတ်းၼႆဝႃႈ ပေႃးလုၵ်ႈၵႂႃႇၽုၺ်ႇတူၺ်း သမ်ႉႁၼ်ဝႃႈ ယေႃးၵီႇယေႃးၶဝ် ဢၼ်ၼႆႉပဵၼ်ဝၼ်းၼိုင်ႈဝႃႈ ထႅင်ႈဝၼ်းၼၼ်ႉသမ်ႉ လုၵ်ႈၸၢႆးမၼ်းတေလပ်း လပ်းၸိူင်ႉၼႆၼႆႉ မိူၼ်ၼင်ႇ ၵွင်ႈငဝ်းၵူၼ်းၼႆႉၵေႃႈ မႃးႁႂ်ႈၵေႃႈ မႃးလိၼ်ႉသၢႆသုတ်းဝႃႈ သၢႆသုတ်းၼႆႉ လိၼ်ႉမႃးပႅတ်ႈ သမ်ႉႁၼ်ဢူႈ သမ်ႉတိုၼ်ႇ သမ်ႉမိူၼ်ၼင်ႇၼွၼ်းၽၼ် သမ်ႉၸႂ်ႈၼွၼ်းၽၼ်ဝႃႈ လုၵ်ႈၸၢႆးမၼ်းတႅမ်ႈမႃးႁႂ်ႈ ၵေႃႈမႆႈ ၽႂ်ထႅင်ႈဝၼ်းၼႆႉ လုၵ်ႈၸၢႆးတေၼွၼ်းဢဝ်ၼႆ တိုၵ်ႉၽႃႈႁူမ်ႇ မီးၼူၽိူၵ်ႇဢွၼ်ႇၼေႃႈၼႆႉ ၶဝ်ႈမႃးၼႂ်းၽႃႈဝႃႈ မၼ်းၵေႃႈၸူးၺွပ်းၺွပ်း ထိုင်ၺွပ်းလႄႈ ဢူဝ်း ပဵၼ်ၼူၽိူၵ်ႇဢွၼ်ႇၼၼ်ႉၼႆ ဝႃႈၼႆဝႃႈ။ မၼ်းၸူးဢဝ်မိုဝ်းဢွၼ်ႇမၼ်း ဢွၵ်ႇႁူႁေၵေႃႈ ၵွႆတူၵ်းၵႂႃႇ တႂ်ႈႁူၼၼ်ႉၼႆႉ တိင်ႇမႅပ်ႇသုတ်းပၼ်းၶႅမ်ႉၶႅမ်ႉၼႆၶႃႈၼေႃႈ။ မၼ်းၼမ်ပႆႇတၼ်းပွႆႇတူၵ်းၼႆ ၼူၽိူၵ်ႇဢွၼ်ႇၼၼ်ႉ သမ်ႉႁၢႆၵႂႃႇၼႂ်းမိုဝ်းမၼ်းဝႃႈ။ ယေႃးၵီႇယေႃးၵဝ်ႇဝႆႉဝႃႈ မၼ်းၵေႃႈပဵၼ်ဢၼ်လၢၵ်ႇလၢႆးၸိူင်ႉၼႆၼႆဝႃႈ မၼ်းဝႃႈၼႆဢေႃႈ။ ၽိူဝ်ႇၵေႃႈမႆႈ ပေႃးဝႃႈမၼ်းၶိုၼ်း ဝၼ်းထႅဝ်ဝႃး ဝၼ်းသၼေႇ မၼ်းၵေႃႈၶိုၼ်းမႃးၵႃႈႁိူၼ်းၶဝ် မႃးၵႃႈႁိူၼ်းၶဝ်ႁေၵေႃႈၼႆ ပီႈဢၢႆႈၶဝ်သမ်ႉမႃးလီမၼ်းဝႃႈ မၼ်းၸိုဝ်ႈဢူႈၼႆႉ ပဵၼ်ၼႆ ပဵၼ်ၼႆ ပီႈဢၢႆႈၶဝ်ၶႂ်ႈႁူႉၵေႃႈ ၶႃႈထၢင်ႇတႄႉ မႄႈၼႆႉတၢႆႁဵမ်ၵူၼ်းယူႇၼႆဝႃႈ မၼ်းဝႃႈပီႈဢၢႆႈမၼ်း ပီႈဢၢႆႈမၼ်းၸိုဝ်ႈဝႃႈ ပေႃးဝႃႈၸိူင်ႉၼႆတႄႉၼႆဝႃႈ ႁဝ်းလူဝ်ႇၵႂႃႇပၢၼ်မုၼ်ၸဝ်ႈၶဝ်မႃးၵေႃႈ ၶိုၼ်းမႃးလူႇတၢၼ်း ဝၼ်းပလိၵ်ႈ ယၢမ်းၵမ်ႈပဝႃႇၼႆ ပေႃးဝႃႈႁဵတ်းၸိူင်ႉၼၼ် မၼ်းမႃးဢုပ်ႇၵၼ်ႁဵတ်းၼႆဝႃႈၼႆ။ ယဝ်ႉၵေႃႈ မိူဝ်ႈမၼ်းမိူဝ်းၵႃႈႁိူၼ်းမၼ်းၼႃႇ မႄႈၼႆႉ သမ်ႉဢၼ်ဝၼ်းၼႆႉ မႄႈသမ်ႉဝီႁူဝ်ဢႃႈ မႄႈၸွၵ်းႁူဝ်ဢႃႈ ၵလိပ်ႉမႄႈၼႆႉ ယၢမ်ႈသႂ်ႇဝႆႉတီႈၸွၵ်းႁူဝ်မၼ်းၼႆႉ ႁႃႈႁူၵ်းၸဵတ်းဢၼ်ၼႆႉ မၼ်းတွင်းၼၼ်ႉၶႃႈၼႃႇၼေႃႈ။ ပေႃးၼၢင်းယိင်းၼႆႉ ၸွၵ်းႁူဝ်ၼႆႉ သႂ်ႇၵႃႈၼႆႉ ၵႃႈၼႆႉ ၵႃႈၼႆႉၼႆႉ မၼ်းၶႅမ်ႉဢႃႈၼႆႉ။ ၵေႃႈဝၼ်းၼၼ်ႉၼႆႉ မၼ်းၸွၵ်းႁူဝ်ၼႆႉၼႆႉ ၵလိပ်ႉမၼ်းၼႆႉ သမ်ႉႁၢႆပႅတ်ႈမၢၵ်ႈၼိုင်ႈဝႃႈ။ ဢေႃႈ သမ်ႉလူဝ်ႇၼဵပ်းၵႃႈၼႆႉ ပွႆႇၶူဝ်းၵေႃႈ ဢမ်ႇၸၢင်ႈပွႆႇ မၼ်းၸူးႁွင်ႉလုၵ်ႈယိင်းလုၵ်ႈၸၢႆးဝႃႈ ၽႂ်ၼႆႉ ပႃးၵမ်းၼိုင်ႈလူး မႃးတီႈမႄႈႁဝ်းၵမ်းၼိုင်ႈၼႆဝႃႈ မႃးၵလိပ်ႉပၼ်မႄႈႁဝ်းလႄႈ ဝႃႈၼႆဝႃႈ။ လုင်းၵေႃႈဝႃႈ ဢေႃႈ ဢေႃႈ မႃးၶႃႈမႄႈ တေမႃးတေႃႈလဵဝ်ဢႃႈ တေဝႃႈၼႆၼႃႇ။ ဢူဝ်ႈ ၵလိပ်ႉမၢၵ်ႈၼႆႉ ၵမ်ႈႁၼ်ၵူၼ်းယိပ်းဢႃႈ ယုၵ်ႉၶိုၼ်ႈမႃးၵွႆးဝႃႈ ယေႃးၵီႇယေႃးၵဝ်ႇဝႆႉၵွၼ်ႇၼေႃႈ။ မႄႈၵေႃႈ သမ်ႉလၢတ်ႈၼႄမၼ်း မၼ်းၼမ်ၶိုၼ်းၶႆႈၼႄပီႈဢၢႆႈမၼ်းၼႆႉၼႄ ပီႈဢၢႆႈၵေႃႈၸွႆႈ ႁဝ်းလူဝ်ႇၵႂႃႇပၢၼ်မုၼ်ၸဝ်ႈမႃး ႁဝ်းလူဝ်ႇမႃးၽႅတ်ႈၼမ်ႉမႁႃၼႆဝႃႈၼႆဝႃႈ။ ၵၢင်ဝၼ်းၽႃႉလူင် လႅတ်ႇမႆႈတဵၼ်ႈတဵၼ်ႈၼႆ ယေႃးၵီႇယေႃးၵဝ်ႇဝႆႉၵွၼ်ႇ ၼမ်ႉၼႆႉ လုၵ်ႉၼိူဝ်ၵၢင်ၵူၼ်းၶဝ် တူၵ်းမႃးသဵဝ်ႈ တေဝႃႈ သဵင်ႈမူတ်းဢႃႈၼႆ။ ၵွပ်ႈႁဵတ်းၼၼ်ၵေႃႈၼႆ ဢၢႆႈဢွၼ်ႇၼႆႉ မၼ်းသမ်ႉယၢမ်ႈထွမ်ႇတြႃးၼၼ်ႉၼႃႇ မၼ်းၵေႃႈလႅၼ်ႈၵႂႃႇၸူးတီႈၶဵင်ႇၽြႃး ၵႂႃႇတွႆႇၸီႉၸီႉဝႃႈ ၵႂႃႇတွႆႇၸီႉၸီႉ မႄႈဢိူၺ်း မႄႈဢိူၺ်း ဝၼ်းမႄႈႁဝ်းသဵင်ႈၵၢမ်ႇၵၼ်ၼႆႉ ႁဝ်းပၢင်းၸဝ်ႈသင်ႇၶႃႇမႃး ႁႂ်ႈလူႇတၢၼ်းပၼ်ၼၼ်ႉၼႆႉ လူႇတၢၼ်းၽႃႈလိူင်သင်ႇၵၢၼ်း ပရိၵ်ႉၶရႃႇပႅတ်ႇပႃး လႆႈၵၢပ်ႈသွမ်း လႆႈလူႇၵူႈၸူဝ်ႈၵူႈလွင်ႈ ၼႆႉပဵၼ်ၵၢမ်ႇၼႃႈၵုသူဝ်ႇတႃႇမႄႈႁဝ်း မႄႈဢိူၺ်း သႃႇထုဢဝ်လႄႈ သႃႇထုဢဝ်လႄႈ ၵေႃႈတွႆႇၸီႉၸီႉဢွၼ်ႇၼၼ်ႉယူႇတီႈဝႃႈၼႆႉ ၽေးၵုသူဝ်ႇဝၼ်းမႄႈဝႃႈ တႄႇမိူဝ်ႈၼၼ်ႉၵႂႃႇၼႆႉ လွင်ႈလၢၵ်ႇလၢႆးၸိူဝ်းၼႆႉ တေလႆႈႁၢႆဝႃႈ ယေႃးၵီႇယေႃးၵဝ်ႇဝႆႉၵွၼ်ႇ မႄႈသႃႇၵူဝ်ပဵၼ်ၸိူင်ႉၼၼ်ၸႃႉ ၵူဝ်ဝႃႈ ၶၼ်ႇထႃႇၸိူင်ႉၼၼ်ၵေႃႈ ၶႃႈဢမ်ႇၶႂ်ႈလႆႈ။ ယႃႇလႆႈဝႃႈ ႁဝ်းႁဵတ်းၵၢၼ်ဝိပသ်သၼႃႇတြႃးၼႆႉ မၼ်းပႃးသဵတ်ႈၸႃႇၼိပတၼႃႇၼၼ်ႉၼႃႇ ပႃးဢဵၼ်ၶႃႈ သဵတ်ႈၸႃႇၼိပတၼႃႇ။ ပေႃးဝႃႈ လုၵ်ႈႁဝ်း ႁဝ်းတေတၢႆယဝ်ႉၼႆ လုၵ်ႈႁဝ်းမႃးႁႆႈ ႁဝ်းယိၼ်းဢဝ်ၼႆ ၸႂ်ၶေႃးၶူမ်တေဢွၵ်ႇဢေႃႈ ၸႂ်ႈႁႃႉ။ ႁဝ်းလူဝ်ႇဢဝ်ၺၢၼ်ႇႁႂ်ႈၵေႃႈ ယၵ်ႉတူၺ်းၸႂ်ၼၼ်ႉၶႃႈၼႃႇ၊ ယၵ်ႉတူၺ်းႁႃႉ။ ၼႆႉပဵၼ်ၸႂ်တိတ်း ၼႆႉပဵၼ်ၸႂ်ၶေႃးၶူမ် ၸွင်ႇၸႂ်ႈၶႃႈ။ ၼႆႉပဵၼ်ၸႂ်ၶီ ၼႆႉပဵၼ်ၸႂ်ၸူမ်း မၼ်းမီးၵဝ်မီးမႂ်းၼၼ်ႉၼေႃႈ၊ မၼ်းမီးတူဝ်လႄႈၸႂ်ဝႆႉဢေႃႈ။ ဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉ ႁဝ်းမႃးသွၼ်ၺၢၼ်ႇႁဝ်းဢွၵ်ႇၼၼ်ႉၶႃႈၼႃႇ။ တွင်းတွင်း တၢင်းတၢႆလႄႈၵဝ် ပေႃးတၢင်းတၢႆထိုင်မႃး ႁဝ်းတေလႆႈႁဵတ်းႁိုဝ် ၼႆၼၼ်ႉၶႃႈၵေႃႈ တွင်းၸႂ်ၶႃႈ။ ၵၢၼ်ဝိပသ်သၼႃႇတြႃးၼႆႉၼႆႉ မၼ်းဢယေးယႂ်ႇ တႃႇတၢႆၼႆႉၶႃႈ။ ၵူၼ်းႁဝ်းၼႆႉသမ်ႉ ဢၼ်ႁဝ်းတေတၢႆ ၽႂ်ၸၢတ်ႈပၢၼ်ၼႆႉ မၼ်းမီးယူႇတႄႉ သမ်ႉဝႆႉဢယေး သမ်ႉၵႂႃႇၵႂႃႇဝႆႉဢယေး သထေးၼႆႉ တေပဵၼ်ၼမ် ပဵၼ်ၼမ် မၢင်ယူႇတိၵ်းတိၵ်းၼၼ်ႉၼေႃႈ။ ၶႃႈဝႃႈ ဢၼ်ၼၼ်ႉၵေႃႈ မၢင်လႄႈ ဢၼ်ၽိုၵ်းတၢႆၼႆႉၵေႃႈ လူဝ်ႇမႃးၽိုၵ်း ၸႂ်ႈၼႃႇ။ သမ်ႉမႃးၵူတ်ႉထႆႇပိူၼ်ႈ တီႈၵၼ်တုၵ်ႉတုၵ်ႉတၼ်းတၼ်း သမ်ႉမႃးၵူဝ်တၢႆဝႃႈ မႂ်းၵူဝ်တၢႆ တႄႉထိုင်ၵေႃႈ ပေႃးဢၶၢၼ်းမၼ်းထိုင်မႃး ၸွင်ႇတေပၢႆႈလွတ်ႈလႆႈ ပၢႆႈလွတ်ႈလႆႈၶႃႈ။ ဢလူဝ်း ယေႃးၵီႇႁဝ်းၵေႃႈ ၸိူင်ႉၼႆ ဢၶႅၼ်ႇၵူႈၵေႃႉ ဢၶၢၼ်ႇၵူႈၵေႃႉၼႆႉ ၼႆႉ သႃႇထု ၸိူင်ႉၼႆၶႃႈ ယွင်ႈယေႃးၸိူင်ႉၼႆၶႃႈၼေႃႈ။ ႁႂ်ႈၸဝ်ႈထူပ်းၺႃး တြႃးထုတြႃးမျၢတ်ႈၶႃႈၼေႃႈ ယေႃးၵီႇႁဝ်းၶႃႈ။ ပဵၼ်ၸိူင်ႉၼၼ် တႄႉၵေႃႈ မႃးသွၼ်ၼႆႉ သဵင်ႈၵၢၼ်ဝိပသ်သၼႃႇၼႆႉ ဢၼ်ၸဝ်ႈဝႃႈ ဝိပသ်သၼႃႇတြႃးၼႆႉ မၼ်းဢယေးယႂ်ႇ ၸႂ်ပေႃးပဵၼ်မႃးၸိူင်ႉႁိုဝ် ႁဝ်းလူဝ်ႇတူၺ်းၼၼ်ႉၶႃႈၼႃႇ။ တွင်းၸႂ် ပေႃးႁဝ်းမေႃတူၺ်းဢဝ်ၼႆ မၼ်းမီးဢဝ်ၼႃႇ ၵဝ်မႃးၶိင်းၼႃႈယိင်းၸၢႆး။ ပေႃးပုၵ်ႉၵူဝ်ႇႁဵတ်းၵၢၼ်ဝိပသ်သၼႃႇတြႃးၼႆႉၼႆႉ ၼႂ်းၺၢၼ်ႇယေႃးၵီႇႁဝ်းၵေႃႈၼႆႉ လူဝ်ႇတူၺ်းဝႃႈ မီးသၢမ်မဵဝ်းဝႆႉ မီးလၢႆမဵဝ်း သၢမ်မဵဝ်းဝႆႉ မီးတူဝ်ႁေ ၸႂ်ႁေ ၺၢၼ်ႇႁေဝႆႉၶႃႈ။ မီးႁႃႉ ၼႆႉ မိူဝ်ႈၽွင်းႁဝ်းႁဵတ်းၵၢၼ်ဝိပသ်သၼႃႇတြႃးဢေႃႈ ၼေႃႈ မိူဝ်ႈၽွင်းႁဝ်းႁဵတ်းႁႃႉ မီးဢီႈသင်ၶႃႈၵေႃႈ တူဝ်ႁေ ၸႂ်ႁေ ၺၢၼ်ႇႁေ မီးသၢမ်ဢၼ်ၼႆႉၶႃႈ။ ၸႂ်ၼႆႉ တေဢွၵ်ႇၸႂ်ပိဝ် ၸႂ်ၽူင်ႉ ၸႂ်ၼႅင် ၸႂ်လႅင် ၸႂ်ၸူမ်း ၸႂ်ၶႂ်ႈႁႆႈ မၼ်းတေဢွၵ်ႇမႃး။ ႁဝ်းလူဝ်ႇဢဝ်ၺၢၼ်ႇၼႆႉ တူၺ်းပၼ်မၼ်းဝႆႉ။ ပေႃးႁဵတ်းၵၢၼ်ဝိပသ်သၼႃႇတြႃး ႁဝ်းၵေႃႈဝႃႈ လုၵ်ႈၵဝ်ၼႆႉ ဢႅၼ်ႇဢႅၼ်ႇ ၸႂ်ႈဢႃႈ။ ၵႂႃႇလႆႈဢဝ်လႄႈ ၶၼ်ႇထႃႇၽဵတ်ႇ ဢူဝ်ႈ မႄႈသၢင်ႇဝႃႈ ၸိူင်ႉၼၼ်ၵေႃႈ ဢမ်ႇၶႂ်ႈ ၶႂ်ႈဝႃႈၼႆဢေႃႈ။ ၵမ်းၼႆႉ သမ်ႉပဵၼ်လႆႈၶၼ်ႇထႃႇတိရိတ်ႉသၢၼ်ႇ ၼေႃႈ။ ဢူဝ်ႈ ၶႃႈဝႃႈ ပေႃးၵႂႃႇၽႅဝ် ႁဝ်းၵႂႃႇလႆႈၶၼ်ႇထႃႇတိရိတ်ႉသၢၼ်ႇၼႆတႄႉ တႃႇႁဝ်းတေၶိုၼ်းမႃးတီႈသုၵတိပုင်ႇၼႆႉ မၼ်းၵႆၼႆႉၼႃႇ ယေႃးၵီႇယေႃးၶဝ်။ မိူၼ်ၼင်ႇယေႃးၵီႇယေႃးၶဝ် တူၺ်းလူး မႃၼႂ်းၵျွင်းၼႆႉ ၶဝ်ၸၢင်ႈၵႂႃႇႁဵတ်းၼၼ်ႉ တင်းဝၼ်းတင်းဝၼ်း ၶဝ်ၵေႃႈမီးတူဝ်ၵႃႇယ မီးၸႂ်မၼေႃး မီးသူပ်းဝသီႇ သူပ်းၶဝ်ၼၼ်ႉ လၢတ်ႈၵႂၢမ်းႁဝ်း ႁဝ်းဝူၵ်ႉဝူၵ်ႉဝူၵ်ႉ ၸွင်ႇၸႂ်ႈ။ မၼေႃးၸႂ်ၶဝ်ၼၼ်ႉ ဝူၼ်ႉ ၶဝ်တေဝူၼ်ႉႁဵတ်း ၵဝ်လူဝ်ႇၵိၼ်လူး ပေႃးၵႂႃႇလႆႈလူႇၵေႃႈ ၵဝ်ၵေႃႈလူဝ်ႇႁိမ် မၼ်းလူဝ်ႇႁိမ်ၵဝ်ၽိတ်းၵၼ် ၸႂ်ႈၼႃႇ။ ႁင်းၵဝ် ၶွင်ၵဝ်ၼႆႉ ၽိတ်းၵၼ်ၼမ်ၼၢႆးၵေႃႈ ပေႃးယႂ်ႇ ၵႃႈပႄႇယႂ်ႇ ယေႃးၵီႇၶဝ်ဝႃႈ ၵမ်းၼႆႉဝႃႈ ၵိၼ်ယဝ်ႉ သတ်းၸိူဝ်းၼႆႉ ႁဵတ်းသင်လႃႇ မႃးၼွၼ်းၵၼ် မႃးႁဵတ်း ၼွၼ်း ပေႃးၼွၼ်းယဝ်ႉ လုၵ်ႈဢိူၺ်း ယဵၼ်ၵူၼ်ႈၶဝ် ၽႅၵ်ႇၶူၼ်ၶဝ် ပုၵ်ႉပုၵ်ႉပၵ်ႉပၵ်ႉ ၵႂႃႇႁႃၵိၼ်ၼေႃႈ ၸႂ်ႈၶႃႈ။ ပေႃးၶိင်ႇၸွမ်းပွၵ်ႈၵေႃႈ ၸွမ်းပွၵ်ႈႁေ လဵင်ႉလုၵ်ႈလဵင်ႉလၢင်းႁေ ၼွၼ်းႁေ ၵိၼ်ႁေ မီးလႂ်လႃႇ ၶၢဝ်းယၢမ်းႁဵတ်းၵုသူဝ်ႇ မီးလႂ် မႅင်းဝႃႈ ၸိူင်ႉၼႆ ယေႃးၵီႇၶဝ်တူၺ်းလူးၼႆႉ ဢလူဝ်း ၵုသူဝ်ႇၼႆႉၵေႃႈ ဢမ်ႇလႆႈလႃႇ သမ်ႉလႆႈဢွၼ်ႁဝ်းထိုင်တီႈလီ ဢလူဝ်း ၶၢမ်ႇၶႆႇၵႂႃႇဢိတ်း တိရိတ်ႉသၢၼ်ႇၵေႃႈ ၼေႃႈ မၼ်းၵေႃႈႁဵတ်းဝႃႈ မိူဝ်ႈလႂ် မိူဝ်ႈႁဝ်းပႆႇႁူႉႁင်းဢႃႈ မိူဝ်ႈပဵၼ်ၸုၵ်းၵၼ် သုတ်းတၢႆပဵၼ်ၼူၵ်ႉၵေႃႈ ႁႃးၺႃးပဵၼ်ၵိင်ႇလဵဝ်ၵၼ်ၼေႃႈ ႁဵတ်းဝႃႈၼႆၵေႃႈ ယဝ်ႉၵိင်ႇလဵဝ်ၵၼ် ၸႂ်ႈ ပဵၼ်ပႃၵေႃႈ ယူႇတိၵ်းလဵဝ်ၵၼ်ၼေႃႈ ႁဵတ်းၼႆၼႃႇ တေႃႈလဵဝ်ၼႆႉ ၶႂ်ႈႁဵတ်းႁဝ်းၸိူင်ႉၼၼ် ၸႂ်ႈဢႃႈ သမ်ႉလူဝ်ႇတၢႆၼႆၵေႃႈ ၵိၼ်ၼႆၼွၼ်းၼႆ လူဝ်ႇတၢႆၼႆၵေႃႈ ၵုသူဝ်ႇႁဝ်းၵေႃႈ ဢမ်ႇလႆႈႁဵတ်း ဢမ်ႇၶႂ်ႈပဵၼ် ၶႃႈၵေႃႈ ႁဵတ်းၵႅင်ႈတွပ်ႇၸိူင်ႉယေႃးၵီႇယဝ်ႉၶႃႈ။ ပဵၼ်ၵူၼ်းၶႃႈ ပဵၼ်ၵူၼ်း ၶႃႈၵေႃႈဝႃႈၼႆ ၶႃႈၵေႃႈဝႃႈၸိူင်ႉသုင်ၵေႃႈ ပိူဝ်ႈၵမ်းၼႆႉ ၽူဝ်ၸဝ်ႈႁဝ်း ႁဝ်းတႄႉၼႆဝႃႈ ၽူဝ်ဝႃႈ ႁဝ်းတႄႉ ႁဝ်းဢၢၼ်းၵႂႃႇၼိပ်ႉပၢၼ်ႇ ၼေႃႈ ၽူဝ်ဝႃႈၼႆၵေႃႈ ဢၢၼ်းၵႂႃႇၼိပ်ႉပၢၼ်ႇ ၶႃႈၵေႃႈဢၢၼ်း ၶႃႈၵေႃႈဝႃႈၼႆ ဢၢၼ်းၵႂႃႇၼိပ်ႉပၢၼ်ႇ ပေႃးဝႃႈ ဢၢၼ်းၵႂႃႇၼိပ်ႉပၢၼ်ႇၼႆတႄႉၼႆ ပေႃးဝႃႈ လူင်းတၢင်းတႂ်ႈၼႆႉ မၼ်းၵႂႃႇဢပႄႇ၊ ပေႃးဝႃႈ ၶိုၼ်ႈတၢင်းၼိူဝ် ၵႂႃႇၼိပ်ႉပၢၼ်ႇ ၼႆ ၽူဝ်ဝႃႈၼေႃႈ။ တီႈမိူင်းၵူၼ်းၼႆႉ ပဵၼ်တီႈလိူၵ်ႈမၼ်းၼေႃႈ၊ ပဵၼ်တီႈႁဵတ်းမၼ်းၼေႃႈ ၽူဝ်ဝႃႈၼႆ။ ႁဝ်းတႄႉ ဢမ်ႇဢၢၼ်းပဵၼ်ၵူၼ်းဝႃႈ ၽူဝ်ဝႃႈ။ တီႈသင်ႁဝ်းသမ်ႉ မႃးၺႃးသႃႇသၼႃႇယဝ်ႉၼႆလႄႈ ၵၢၼ်ၵုသူဝ်ႇ ဢၼ်ၶႅမ်ႉႁႂ်ႈပိူၼ်ႈၼႆႉ တႃႇၼၵုသူဝ်ႇ သီႇလၵုသူဝ်ႇ သမထၵုသူဝ်ႇ ဝိပသ်သၼႃႇၵုသူဝ်ႇ မၵ်ႉၵုသူဝ်ႇ ၽူဝ်ႇၵုသူဝ်ႇ မၵ်ႉၽူဝ်ႇၵုသူဝ်ႇၼႆႉ ႁဝ်းတေဢဝ်ၸၢတ်ႈၼႆႉ ႁႂ်ႈမၼ်းလႆႈ ၽူဝ်ဝႃႈၼႆၼေႃႈ။ ႁဝ်းတေဢဝ်ႁႂ်ႈမၼ်းလႆႈဝႃႈ ၽူဝ်ဝႃႈ။ ၵမ်းၼႆႉ ၽူဝ်ဝႃႈၶႃႈ မႂ်းဝႃႈ မႂ်းတေၶိုၼ်းပဵၼ်ၵူၼ်း ၸၢတ်ႈတေမႃး မႂ်းတေပဵၼ်ၵူၼ်း ၸွင်ႇမႂ်းဢၢၼ်းပဵၼ်ပုတ်ႉထၽႃႇသႃႇ ၶႃႈဢမ်ႇၸၢင်ႈတေႃႇဝႃႈလႄႈ ၵမ်းၼႆႉ ႁဝ်း မႄႈသြႃႇၵေႃႈ ထၢမ်ယေႃးၵီႇၶဝ် သူတေဢၢၼ်းၶိုၼ်းပဵၼ်ၵူၼ်း ၸွင်ႇသူဢၢၼ်းတေပဵၼ်ပုတ်ႉထၽႃႇသႃႇၼႆ။ ၵွပ်ႈၼႆၶႃႈ ပွင်ႇၶႃႈၼေႃႈ ပွင်ႇၶႃႈၼေႃႈ ၸွင်ႇၸႂ်ႈၶႃႈ။ ၵမ်းၼႆႉ လူင်းမႃးပဵၼ်ၵူၼ်း တူၺ်းလူး ယေႃးၵီႇၵေႃႈဝႃႈ ၶႃႈလၢတ်ႈလူၺ်ႈတႃႇသေႇၼႆႉ တေဝႃႈၶိုၼ်းၵိူတ်ႇပဵၼ်ၵူၼ်း သမ်ႉယူႇၶဝ်ႈၼႂ်းတွင်ႉၵူၼ်း ပေႃးၵၢင်ၸႂ်ဢဝ်မၼ်းၼၼ်ႉၼႆႉ သင်ဝႃႈႁဝ်းပဵၼ်ၵူၼ်း ၶႂ်ႈၶိုၼ်းပဵၼ်ၼႂ်းပီႈၼႂ်းၼွင်ႉႁဝ်းၵႃႈ ၸႂ်ႈႁႃႉ ထွမ်ႇဝႃႈၵႃႈ သင်ဝႃႈႁဝ်းပဵၼ်ၵူၼ်း ၶႂ်ႈၶိုၼ်းမႃးၵိူတ်ႇပဵၼ်လုၵ်ႈပဵၼ်လၢၼ်ၶဝ်ၵႃႈ ထွမ်ႇဝႃႈတႄႉ တူၺ်းလူး ပေႃးႁဝ်းတၢႆ ပိူၼ်ႈသမ်ႉပေႃးလိုမ်းႁဝ်းဢေႃႈ ပိူၼ်ႈသမ်ႉဝႃႈ ၵႂႃႇၵႆၵႆ ပႆလိုၵ်ႉလိုၵ်ႉၼႃႇ ၵႂႃႇႁႃဢူႈလီမႄႈလီမႂ်းၼႃႇ။ ပိူၼ်ႈသမ်ႉဝႃႈၼႆႁႅင်းႁဝ်း ၸွင်ႇပိူၼ်ႈဝႃႈ မႂ်းၶိုၼ်းမႃးၵိူတ်ႇၼႂ်းႁိူၼ်းႁဝ်းၼႆႉၼႃႇ ၸွင်ႇပိူၼ်ႈဝႃႈ ဝႃႈ ဢၼ်ဝႃႈၵႃႈႁႃ ဢူႈလီမႄႈလီဢၼ်ၼႃႇ ဢၼ်တေၵိူတ်ႇလုၵ်ႈၵိူတ်ႇလၢၼ်ၼႆႉ သမ်ႉပဵၼ်ပေႃႈႁိူၼ်းၼုမ်ႇ မႄႈႁိူၼ်းၼုမ်ႇ ၶဝ်ၵူပ်ႉၵူႈပဵၼ်ႁိူၼ်းၼႆႉ ပိူၼ်ႈလူဝ်ႇဢဝ်ၶိူဝ်းၵူၼ်းသိုပ်ႇၵူၼ်းလူဝ်ႇ ၵိူတ်ႇၵူၼ်းၼၼ်ႉၶႃႈလႄႈ ၼႆဢႃႈ။ သမ်ႉမႃးၸႂ်ႉႁဝ်းၵႃႈႁႃဝႃႈ ၼႂ်းႁိူၼ်းႁဝ်းၼႆႉ မၢဝ်ႇၵေႃႈမီး သၢဝ်ၵေႃႈမီး ၶဝ်ၵေႃႈတေဢဝ်ၽူဝ်ဢဝ်မေးဢဝ်လႄႈ ပေႃးဝႃႈတႄႉၼႆ ၶဝ်လူဝ်ႇမႃးသင်ႇဝႃႈ မိူဝ်ႈတၢႆၵႂႃႇၵေႃႈ ၼႆႉ ဢီႈၼႆႉၵေႃႈတေဢဝ်ၽူဝ် ဢၼ်ၼႆႉၵေႃႈတေဢဝ်မေးၼႃႇ မႃးၶိုၼ်းမႃးၵိူတ်ႇၸိူင်ႉၼႆၼႃႇ ၶဝ်လူဝ်ႇဝႃႈႁဝ်းၵႃႈ ၸႂ်ႈဢႃႈ။ ၵူၺ်းၵႃႈ ပိူၼ်ႈသမ်ႉၵူဝ်ႁဝ်းလႄႈ ႁဝ်းၵေႃႈတေလိုမ်းႁဝ်းဢႃႈ ၵႃႈႁႃဢူႈလီမႄႈလီမႃးလႄႈ တေဝႃႈၼႆဝႃႈ ယွၵ်းယွၵ်းၶဝ်ဝႃႈ ပိူၼ်ႈၵေႃႈႁၵ်ႉႁဝ်းၼႆ ႁဝ်းတေမႃးၵိူတ်ႇတီႈၶဝ် ၸွင်ႇၸႂ်ႈ။ ၵမ်းၼႆႉ တေၶိုၼ်းၵိူတ်ႇပဵၼ်ၵူၼ်း လူပၢၼ်တလဵဝ် သမ်ႉၵိၼ်ယႃႈၽိၼ်ႇယႃႈမႃႉ ယႃႈၽိၼ်ႇယႃႈမႃႉ ဢလူဝ်း ၶႃႈၵူဝ်ၵူဝ် ၵူၼ်းယိင်းၵေႃႈၵိၼ် ၵူၼ်းၸၢႆးၵေႃႈၵိၼ် တေႃႈလဵဝ် ဢူႈဢူႈဢူႈမႄႈ ၼေႃႈ။ မိူၼ်ၼင်ႇၶႃႈမႃးပၢင်တြႃး တီႈလႃႈသဵဝ်ႈပီၼႆႉ ယေႃးၵီႇႁူဝ်ပၢၵ်ႇၶဝ် ၶိုၼ်းမႃးၶဝ်ႈတြႃး ၶဝ်ၸဝ်ႈ ဢူဝ်း သုမ်ႇလႃႇႁႃႉၼႆႉ ၶိုၼ်းမႃးၶဝ်ႈႁႃႉၼႆႉ ၼႆၵၼ်ၼေႃႈ တြႃးၼေႃႈ မၢင်ၵေႃႉမႃးၶဝ်ႈ မၼ်းလၢပ်ႇၼၼ်ႉၼႃႇ မၼ်းမေႃၵွၵ်းတဵၵ်းထီႉၼၼ်ႉၼႃႇ ယေႃးၵီႇယေႃးၶဝ်ၼေႃႈ။ သုမ်ႇလႃႇလႃႇ ၶိုၼ်းမႃး ဢူဝ်း ႁႅင်းၵူႈပီ သုမ်ႇမႃးႁႃႈၵေႃႉ ၶိုၼ်းမႃးသီႇၵေႃႉ ႁၢႆပဵၼ်ၵေႃႉၼႆလႃႇ ႁၢႆပဵၼ်ၵေႃႉမႃးလႃႇ လႃႇဝႃႈၼၼ်ႉၼႃႇ။ ဢလူဝ်း မႄႈသၢဝ်ဢိူၺ်းဝႃႈ မႄႈသၢဝ်ႁၼ်ၶႃႈ ၼႂ်းၾဵတ်ႉပုၵ်ႉ ႁဵတ်းသင်ၼႆႉ လုၵ်ႈၵဵပ်းမၼ်းၶႃႈ ယေႃးၵီႇႁဝ်းၼၼ်ႉ လုၵ်ႈၵဵပ်းမၼ်းၶိုၼ်းမၢင်မၼ်းတၢႆၼႂ်းယဵၼ်ႇၶျူၵ်ႉၶၢၼ်းဢေႃႈ ၵိၼ်ယႃႈၽိၼ်ႇယႃႈမႃႉ ယႃႈမႃႉယႃႈဢွၵ်ႇၼႆဝႃႈ ယေႃးၵီႇႁဝ်း လူလူ ၶိုၼ်းမၢင်မႄႈၵဵပ်းမၼ်းတၢႆဝႃႈ ဢၵျွင်းပဵၼ်ယေႃးၵီႇႁဝ်းဝႃႈၼၼ်ႉ ၶႃႈႁၼ်ဢူႈ တီႈၵုၼ်လူင်ပိူၼ်ႈတၢင်ႇမႃးၼႆတႄႉ ဢၵျွင်းဝႃႈတၢႆ ၵုၼ်လူင်ၶဝ်ပၢင်ႇၼႆႉ လုၵ်ႈၵဵပ်း ၵိၼ်ယႃႈမႃႉႁေ ၶိုၼ်းမၢင်မႄႈတၢႆဢႃႈ ယေႃးၵီႇႁဝ်းၶဝ်ဝႃႈ ပေႃးဝႃႈ မိူဝ်ႈသိုၼ်းၼႆႉဝႆႉၵေႃႈ ယုၵ်ႉသိၼ်မိၼ်းတႃး ဢီႈသင်ၵေႃႈ ဢမ်ႇႁူႉ လိၼ်လႅၵ်ႈၽဵဝ်ႈၼႆဢေႃႈ ၼၼ်ႉၵေႃႈ ဢူဝ်း ႁဵတ်းတီႈပိူၼ်ႈဝႃႈၼႆ လူဝ်ႇႁၢင်ႈလီႁၢင်ႈငၢမ်းဢႃႈ ယႃႈမႃႉယႃႈဢွၵ်ႇၼေႃႈ ယေႃးၵီႇယေႃးၶဝ်ဝႃႈ မၼ်းလႆႈၶိုၼ်းမႃးၶဝ်ႈ တေလႆႈၶဝ်ႈထွင်ႇ 10 ပီဝႃႈ ၵမ်းၼႆႉမႃး ပေႃးႁဝ်းၶိုၼ်းၵိူတ်ႇပဵၼ်ၵူၼ်းမႃး ပေႃးၸိူင်ႉၼၼ်မႃး ပဵၼ်ဢူႈမႄႈသူတေယိလႃႇ ၸႂ်ႈၶႃႈ ၶႃႈသမ်ႉဝူၼ်ႉၵၼ်ၼေႃႈ ဢူႈသမ်ႉမႃး တၢင်းလူႇၼႆႉ တၢင်းလူႇၼႆႉ မၼ်းသူင်ႇပၼ်ႁဝ်း ပေႃးဝႃႈသုင်ၶႃႈၼႃႇၼေႃႈ။ ဢၼ်ႁဝ်းႁဵတ်းတႃႇၼၸိူင်ႉၼႆဢေႃႈ ၸွင်ႇၸႂ်ႈ။ တႃႇၼ ဢၼ်ႁဝ်းလႆႈပဵၼ်သထေး လႆႈၵိၼ်လႆႈၼိုင်ႈမိူၼ်ပိူၼ်ႈၸိူင်ႉၼႆ ႁဝ်းလႆႈၼိုင်ႈၶူဝ်းလိူင်ၸိူင်ႉၼႆၼႆ ၸၢတ်ႈၵွၼ်ႇႁဝ်းလႆႈလူႇသၢင်ႇတၢၼ်း လႆႈလူႇၽႃႈႁူမ်ႇၶူဝ်းၼွၼ်းမႃးၼမ်ၼမ်ၼၼ်ႉၼႃႇ ယေႃးၵီႇယေႃးၶဝ်ဝႃႈ ၸွင်ႇၸႂ်ႈ။ ၵမ်းၼႆႉ ၸၢတ်ႈၼႆႉ မႄႈသြႃႇလႆႈဢဝ်တူဝ်မႄႈသြႃႇတႅၵ်ႇၶႃႈၼႃႇ ၶႃႈၼႆႉ ဢလူ ၶႃႈသမ်ႉလူႇပုၵ်ႉၵူဝ်ႇ ႁဵတ်းၵၢၼ်တြႃးၼွၼ်းၼွၼ်းလႄႈၶႃႈၼႆႉ ပိူၼ်ႈဝႃႈဢမ်ႇလိူၵ်ႈတၢင်းလူႇဢႃႈ လိူၵ်ႈဢႃႈၶႃႈ။ ၵမ်ႈၼမ်မၼ်းၶႃႈလူႇ ၵူၼ်းဢၼ်မီးသိၼ်မီးထမ်း ဢၼ်ၼင်ႈတြႃး ပၢင်တြႃးႁဝ်းတႄႇမႃးလႆႈ 50 ပီ ႁိူၼ်းႁဝ်းၼႆႉ ဢမ်ႇပၼ်သွမ်းႁဝ်းၼႆႉ လွတ်ႈႁဵတ်းပီၶႃႈ။ ယေႃးၵီႇယေႃးၶဝ် ႁဝ်းလိူၵ်ႈပုၵ်ႉၵူဝ်ႇ ၸႂ်ႈၶႃႈ။ ၵူဝ်သမ်ႉသွၼ်ဝႆႉလႄႈ ပိူၼ်ႈဝႃႈတၢင်းလူႇၼႆႉ မိူၼ်ၵၼ်ၼေႃႈ။ ဢေႃႈ မိူၼ်ဢေႃႈ ပဵၼ်လႆႈဝႃႈၼႆဢေႃႈ။ မိူၼ်ၼႃႇၼႆႉ မိူၼ်ဝႃႈ ပုတ်ႉထၽႃႇသႃႇၼႆႉ ႁႅင်းဝႃႈမိူၼ်ၼႆ ဢလူႇၶၼ်ပုၵ်ႉၵူဝ်ႇမၼ်းမိူၼ်ၵၼ်ၼၼ်ႉၼႃႇ။ ယေႃးၵီႇယေႃးၶဝ် ႁဝ်းၵေႃႈလူႇမႃ 500 တူဝ် ႁဝ်းသမ်ႉလူႇၵူၼ်းငိူဝ်ႈၼိုင်ႈၵေႃႉ ၼေႃႈ။ ႁဝ်းလူႇမႃ 500 တူဝ်ၼၼ်ႉ ႁဝ်းၵေႃႈသိုဝ်ႉၼိုင်ႈႁေႃ 500 500 ၸွၵ်းၼိုင်ႈၸွၵ်းၼႆႉ 500 ပေႃးဝႃႈ 500 တူဝ် တေမႅၼ်ႈ 25 သႅၼ်လႄႈ ႁဝ်းသမ်ႉၵႂႃႇၸွၵ်းၶဝ်ႈသွႆးမႃးလူႇၵူၼ်းၵေႃႉၼိုင်ႈ ၶႃႈမႅၼ်ႈ 500 ဝႆႉၵူႈသူ ၶႃႈပဵင်းၵၼ်မႃး။ ယေႃးၵီႇၶဝ်လႆႈဢဝ်ဢၼ်ၼၼ်ႉလႃႈ တေၶၢမ်ႇၵိၼ် 25 သႅၼ်ၼႃႇ ဢူႈ တင်းငိုၼ်းႁႃယၢမ်း ၶႃႈလႆႈၶႃႈၶၢမ်ႇၵိၼ် 500 ဝႆႉ ဢဝ်ၵူႈသူမိူၼ်ၵၼ်ၼၼ်ႉၼႃႇ။ ၸွင်ႇၸႂ်ႈ။ ၵမ်းၼႆႉ သမ်ႉလူႇၵူၼ်းယွင်ႇၵူၼ်းငိူဝ်ႈ 500 သမ်ႉလူႇၵူၼ်းမီးသိၼ်ႁႃႈၼိုင်ႈၵေႃႉ ႁဝ်းၵေႃႈလႄႈ ၵူၼ်းယွင်ႇၵူၼ်းငိူဝ်ႈၼၼ်ႉ မႅၼ်ႈ 25 သႅၼ် သမ်ႉလူႇၵူၼ်းမီးသိၼ်ႁႃႈၼိုင်ႈၵေႃႉ သမ်ႉမႅၼ်ႈ 500 ၵူႈသူ မိူၼ်ၵၼ်ဝႃႈ တူၺ်းလူး။ ၶႃႈတႄႉၵေႃႈ ဢဝ်ၵူၼ်းမီးသိၼ်ႁႃႈၼိုင်ႈၵေႃႉဝႆႉ ယၢပ်ႇၵေႃႈယၢပ်ႇ သုၵ်ႉၵေႃႈသုၵ်ႉ သၵ်းၸႂ် ၸွင်ႇၸႂ်ႈ။ သမ်ႉၵူၼ်းမီးသိၼ် 500 ႁဝ်းသမ်ႉယူႇၵူၼ်းၼွၼ်းၸွမ်းၼိုင်ႈၵေႃႉ ၵူၼ်းမီးသိၼ်ပႅတ်ႇ သိၼ်မၼ်းၸိုၼ်ႈၸၢင်ႇပၢင်သႂ်ၼၼ်ႉ သမ်ႉၵူႈသူႁၢင်ႈပဵင်းၵၼ်။ ၵမ်းၼႆႉ သမ်ႉၵႂႃႇၸႃႇၵပႃႇရမီႇ ၵူၼ်းမီးသိၼ်ပႅတ်ႇၼႆႉ 500 သမ်ႉၵႂႃႇႁဵတ်းၵႂႃႇလူႇၵူၼ်း ႁဵတ်းၵၢၼ်ဝိပသ်သၼႃႇ ၼႃႇတြႃးၸိူင်ႉသူၼႆႉ ၼိုင်ႈၵေႃႉ ၵူၼ်းႁၼ်ပဵၼ်လူႉၼိုင်ႈၵေႃႉ သမ်ႉၵူႈသူပဵင်းၵၼ်မႃးၼႆႉ။ ၵမ်းၼႆႉ ပေႃးဝႃႈလူႇၵူၼ်းႁၼ်ပဵၼ်လူႉၼႆႉ 500 ၵေႃႉ သမ်ႉလႆႈလူႇသေႃးတႃႇပၼ်ႇၼိုင်ႈၵေႃႉၼႆႉ ၵူႈသူပဵင်းၵၼ်မႃးၼႆႉ။ ပေႃးလူႇသေႃးတႃႇပၼ်ႇ 500 သမ်ႉလူႇတၵႃႇရၵမ်ႇၼိုင်ႈၵေႃႉ ပဵင်းၵၼ်မႃး။ ၵႄႈလၵ်းၶႃႈလႄႈ ၶႃႈလိူၵ်ႈၵေႃႈၶႃႈ ၼႆဢေႃႈ ယေႃးၵီႇယေႃးၵႃႈဝႃႈ ၸႂ်ႈႁႃႉ။ ဢၼ်ၼၼ်ႉတႄႉ လႄႈ ဝၼ်းၵိူတ်ႇၶႃႈၼႆႉတႄႉၼႆႉ ဢၼ်ၵူႇသိၼ်ၼၢႆးသိၼ် ယေႃးၵီႇၶဝ်ၵေႃႈ ၶႃႈတေၸႃႇၵ လိူၼ် 11 မႂ်ႇၶမ်ႈၼႆႉတႄႉ ပဵၼ်ဝၼ်းဢွၵ်ႇသိၼ်ၼၼ်ႉၶႃႈၼေႃႈ။ ပႃႇရမီႇၵေႃႈတေဢဝ် သွမ်းတေႃႇၵေႃႈတေတၢင်ႇၼေႃႈ။ ၵမ်းၼႆႉ ပေႃးဝႃႈဢဝ်တူဝ်ပႃႇ 2 ဝၼ်းမႃးၼႆႉ မၼ်းပဵၼ်ဝၼ်းဢင်းၵိတ်ႉ ၼႂ်းၵမ်ႇၽႃႇပိူၼ်ႈ ႁူႉၸၵ်းၵၼ်ၼႃႇ လူဝ်ႇမွၵ်ႇပီႈမွၵ်ႇၼွင်ႉ။ ၶႃႈတေလူႇၵျွင်းၸဝ်ႈပိၺ်ႇၺႃႇၼႆႉ ႁဵတ်းဝႆႉ မၼ်းႁဵတ်းၵျွင်းမႂ်ႇဝႆႉ 10 သႅၼ်ၼေႃႈ။ ပိၺ်ႇၺႃႇပႃႇရမီႇ ၾွင်ႇတေးသျိၼ်း လူဝ်ႇသြႃႇသုၶမ်း 3 သႅၼ်ၼႆဢေႃႈ။ ၵျွင်းပရႁိတ ဢၼ်ၽၢၼ်ပေႃႈမႄႈၼၼ်ႉ 3 သႅၼ်ၼႆဢေႃႈ။ ၵျွင်းၸဝ်ႈလဝ်း မိူင်းယႂ်ႇၶႃႈ 3 သႅၼ်ၼႆၶႃႈ။ သျႄႇမၢင်း ပဵၼ်တိုၵ်းသွၼ်လိၵ်ႈမႄႈယိင်းၶဝ် ပိူၼ်ႈႁဵတ်းၼႆၶႃႈ ဢၼ်ၼၼ်ႉ 3 သႅၼ်ၼႆဢေႃႈ။ ၶႃႈၵေႃႈသိုဝ်ႉၽႃႈမႆမႃး ၽႃႈမႆၶူၼ်မႃး တေၶဝ်ႈၶဝ်ႈၵေႃႈ တႄႇမုၼ်ၸဝ်ႈၼၢင်းၶဝ်ႁေ ၸဝ်ႈသၢင်ႇဢၼ်သွၼ်လိၵ်ႈမီး 85 လုၵ်ႈဢွၼ်ႇဢၼ်ၽၢၼ်ပေႃႈမႄႈၶဝ်မီး 65 250 ၽိုၼ်ၼႆႉၼႆႉ ပဵၼ်ဢၼ်ၼၼ်ႉၼေႃႈ 26 သႅၼ်ၼေႃႈ ယေႃးၵီႇယေႃးၶဝ်။ ၵမ်းၼႆႉသမ်ႉ မႆႉထူဝ်းၶဵဝ်ႈၶဝ် ၸေႉသပ်းယႃႇၶဝ် ၸေႉပၢၵ်ႇ 50 ပၢၵ်ႇ 50 မဵဝ်းပၢၵ်ႇ 50 သမ်ႉပီႈၼွင်ႉၶႅၵ်ႇ ဢၼ်ၶႃႈမွၵ်ႇမႃးၼႆႉ ၶႃႈတေပၼ်ပိူၼ်ႈၸုၵ်းမႄးႁေ တွၼ်ႈၶူဝ်းပိူၼ်ႈ 10 သႅၼ်ၼေႃႈ။ ဢၼ်တႃႇလဵင်ႉတႃႇလူ 10 သႅၼ်ၼႆႉ မႅၼ်ႈယူႇ ဢၶၢၼ်း 70 ပၢႆၼႆႉၶႃႈ ယေႃးၵီႇယေႃးၶဝ်ၼေႃႈ။ လႄႈ ၶႃႈၵေႃႈလႆႈမိူဝ်းႁဵတ်းတၢင်းလူၼႆႉၶႃႈၼေႃႈ။ လႄႈ ၶႃႈလႆႈၶႃႈလိူၵ်ႈ ပုၵ်ႉၵူဝ်ႇမၼ်း လိူၵ်ႈဢႃႈ ယေႃးၵီႇယေႃးၶဝ် ၵေႃႈမႄႈသႃႇသမ်ႉလိူၵ်ႈမႃးၶိုၼ်းၼႆႉၼေႃႈ။ မႄႈသႃႇၼႆႉ ၶၢမ်ႇၸၢင်ႈၵေႃႈၶၢမ်ႇမႃးယဝ်ႉ ယေႃးၵီႇယေႃးၶဝ် ဢၼ်လိူၵ်ႈၵေႃႈလူဢႃႈ ၸွင်ႇၵေႃႈလူဢႃႈ ၵွင်းမူးၵေႃႈလူဢႃႈ လူၵူႈမဵဝ်းဢႃႈ။ ၵေႃႈမႆႈတၢင်းလူၼႆႉၼႆႉ ပေႃးႁဝ်းမေႃဝႆႉၸႂ်ႁဝ်းလူၼိုင်ႈ လူတၢၼ်ႇၽၼ်းလႄႈ တၢၼ်ႇတူၼ်ႈ ပိူၼ်ႈဝႃႈၼၼ်လႄႈ ႁဝ်းၵေႃႈမႆႈတၢင်းလူ မႄႈသႃႇၼႆႉ သမ်ႉၸႅတ်ႈၸၢင်ႇၵေႃႈမႆႈ သမ်ႉလူပဵၼ်သထေးလႄႈၵေႃႈမႆႈ လူပဵၼ်ဢီႈသင် သထေးဢၼ်ၵိုင်ႇတၢင်ႇၶၢဝ်းၼႂ်းမိူင်းတႆးၼၼ်ႉ မၼ်းမီးလႄႈၵေႃႈမႆႈ သမ်ႉလူၵႂႃႇပဵၼ်သထေးတီႈဢမေႇရိၵၢၼ်ႇၼေႃႈ။ ယေႃးၵီႇယေႃးၶဝ်ဝႃႈၸိူင်ႉၼၼ်ၼႃႇ ၵႃႈၼၼ်ႉ ပိူၼ်ႈမီးမီႇလီႇယၼ်ႇၼႃႇၼႆၼၼ်ႉၼႃႇ။ ဢူဝ်း ဝႆႉၽီမၼ်းၼႃႇ ပေႃးၶႃႈၶိုၼ်းပဵၼ်ၵူၼ်း ၶႃႈၵေႃႈပဵၼ်တီႈဢမေႇရိၵၢၼ်ႇ ပုတ်ႉထၽႃႇသႃႇမႃး သိပ်းပုၼ်ႈၼႆၼႃႇ။ ဝူၼ်ႉၸိူင်ႉၼႆ လူဝ်ႇဝူၼ်ႉၸိူင်ႉၼႆ ဢမ်ႇဝူၼ်ႉၼႃႇ။ ယေႃးၵီႇယေႃးၶဝ်ဝႃႈ ၸိူင်ႉၼႆ ၶႃႈ ၵေႃႈမႆႈ ပေႃးၶိုၼ်းၶဝ်ႈၼႂ်းတွင်ႉၵူၼ်း သမ်ႉတေလႆႈၼင်ႈၼႂ်းတွင်ႉၼႆႉ 9 လိူၼ် 10 လိူၼ်ၼႆႉ ပေႃးဢွၵ်ႇမႃးၵေႃႈ ဢၢပ်ႇလိူတ်ႈဢၢပ်ႇယၢင်ၼႆႉ ယေႃးၵီႇယေႃးၶဝ်ၵေႃႈယူႇၵေႃႈ ၸႂ်ႈဢႃႈ။ တေလႆႈမႃးသွၼ် ၵႃႈၵီႈၵႃႈၵူၺ်း ဢႃႈ ၶၼႃႇ ၵႃႈသၢႆၺႃႇ ABCD လူဝ်ႇ လူဝ်ႇ ၶႃႈဢိၼ်ႇၼႆႉၼေႃႈ။ တေႃႈတႄႉလဵဝ်ၼႆႉ ၶႃႈလႆႈဢသၢၵ်ႈ 60 ပေႃးၶႃႈၼွၼ်း ၶႃႈၼၼ်ႉ ၶိုၼ်းယူႇၵျွင်း ၶႃႈၼၼ်ႉ ၽိတ်းၸႂ်ၵႂႃႇ ၵႂႃႇသွၼ်လီ ၼႆၵၼ်ၼေႃႈ။ ၸႂ်ႈတႄႉလႄႈၼႆႉ တႄႉၵေႃႈ ၶိုၼ်းထွမ်ႇတႄႉ ဢၼ်ၵိူတ်ႇၼႆႉ ၶၢၼ်ၸႂ် ဢၼ်ယူႇၼႂ်းတွင်ႉၵေႃႈ ၶၢၼ်ၸႂ် ၵေႃႈၶိုၼ်းထွမ်ႇတႄႉ မိူင်းၽီ ၵေႃႈမႆႈ ဢၼ်ပိူၼ်ႈဢဵင်ႇတၢင်ႇၵၼ်တႄႉလႄႈ ၼႂ်းသေႃးတႃႇပၼ်ႇ ၼၢင်းဝိသႃႇၶႃႇၶဝ် သထေးဢၼႃႇထပိင်ႇၶဝ်ၼႆႉ ပိူၼ်ႈၶိုၼ်းၵိူတ်ႇပဵၼ်ၵူၼ်းဢဝ်လႄႈ ယေႃးၵီႇယေႃးၶဝ်ၵေႃႈ ၵေႃႈ ပိူၼ်ႈသမ်ႉၵႂႃႇဢဝ်ၶၼ်ႇထႃႇမႂ်ႇတီႈမိူင်းၽီၼႆႉ ၵေႃႈမႆႈ ပိူၼ်ႈၵိူတ်ႇၵေႃႈ သမ်ႉဢၢပ်ႇလိူတ်ႈဢၢပ်ႇယၢင် ဢဝ် သမ်ႉပဵၼ်ဢသၢၵ်ႈ 16 မေႃထဝ်ႈလဵဝ်ပွၵ်ႈ ၵပ်းထဝ်ႈလဵဝ် မီးယူႇၼႃႇ ႁူဝ်ႁွၵ်ႇၸိူင်ႉၼႆၵေႃႈမီး။ မႄႈသၢၼ်ၼႆႉ တုၵ်ႉၶ တုၵ်ႉၶ ပေႃးလူဝ်ႇမိူဝ်းယွမ်းဢဝ်လႄႈၼႆႉ မိူင်းၽီသမ်ႉလူဝ်ႇယွမ်း ယေႃးၵီႇယေႃးၶဝ်ဝႃႈ သမ်ႉႁၢင်ႈလီတႃႇသေႇ ၶႃႈႁုင်ၶဝ်ႈၽၵ်းပဵၼ်ၶႃႈ ဢူဝ်ႈ မႃးၵႂႃႇပႅဝ်ႈမိူင်းၽီ တူၼ်ႈပတိသႃႇၽီမီးဝႆႉဝႃႈၼႆ ယေႃးၵီႇယေႃးၶဝ်ၵေႃႈ ယဝ်ႉၵေႃႈ ယဝ်ႉၵေႃႈ မႄႈသၢၼ်ၵဵဝ်ႇၶူဝ်းသႅင်ၶူဝ်းၶမ်း ပေႃးၵဵဝ်ႇသႅင်လႅင် လိၼ်ၼႆႉၵေႃႈ ပဵၼ်သႅင်လႅင်မူတ်းမူတ်းဝႃႈ ႁဝ်းယူႇတီႈမိူင်းၵူၼ်းၼႆႉ လူႇ ၶီႈတိူဝ်ႇၵေႃႈမီးႁေ ၶီႈဝူဝ်းၵေႃႈမီးႁေ လူဝ်ႇၶႃႈဝႃႈၼႆၼေႃႈ။ မိူင်းၽီၼႆႉ ၶႅၼ်းၼႆႉ ၶႃႈဝႃႈၼႆ။ ယေႃးၵီႇယေႃးၶဝ် ထဝ်ႈၵေႃႈဢမ်ႇထဝ်ႈ ၵေႃႈယၢင်ႇႁဝ်းၶႃႈ ၵူဝ်သမ်ႉၵႂႃႇမိူင်းၽီၼႆႉ မၼ်းမီးသွင်လၢႆး။ ဢၼ်ၼိုင်ႈၼႆႉ ၵႂႃႇၸွမ်းတႃႇၼၵုသူဝ်ႇ သီႇလၵုသူဝ်ႇ ဢၼ်ၼၼ်ႉတႄႉ မၼ်းလႆႈယူႇဢသၢၵ်ႈတဵမ်ထီႉ မၼ်းမေႃတၢႆ။ ပေႃးတၢႆယဝ်ႉ ၶိုၼ်းတူၵ်းလူင်းမႃး ယုၵ်ႉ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  မၢင်ၵေႃႉၵေႃႈ ၶိုၼ်းမႃးပဵၼ်ၼွၼ်ၼၼ်ႉၶႃႈ ၼေႃႈ ၸႂ်ႈဢႃႈ။ ဢၼ်ပေႃးႁဝ်းလိူၵ်ႈၼႆႉတႄႉ ႁဝ်းလိူၵ်ႈၵႂႃႇမိူင်းၽီၼိပ်ႉပၢၼ်ႇ ယေႃးၵီႇယေႃးၶဝ်ႁေၵေႃႈ ၵႂႃႇတေႇဝၵတိၼႆဝႃႈ။ ၶႃႈၵေႃႈဝႃႈ ၶႃႈၵႂႃႇတေႇဝၵတိ ၶႃႈၵေႃႈၵႂႃႇမိူင်းၽီလႄႈ ၶႃႈၵေႃႈဝႃႈၼႆ။ ယေႃးၵီႇယေႃးၶဝ်ႁေၵေႃႈ ၸႂ်ႈဢႃႈ။ သူလႃႇၵေႃႈမႆႈ ၵူၼ်းၶၢႆဝႃႈ ၵႂႃႇ ဢၼ်ၼႆႉပဵၼ်ၵူၼ်း ပေႃးဝႃႈၵႂႃႇၸွမ်းၶႃႈ ၶဝ်ႈပႃႇတီႇၶႃႈ ၵၢၼ်ဝိပသ်သၼႃႇတြႃးၼႆႉ ႁဝ်းလူဝ်ႇႁဵတ်းတိၵ်းတိၵ်းၶႃႈ ၸွင်ႇၸႂ်ႈ။ ၵေႃႈမႆႈ ႁဝ်းဢဝ်ၸိူဝ်ႉမၼ်းဝႆႉတေႃႈလဵဝ် သိုင်ႈမႃးတႄႇတၢႆမႃး ႁဝ်းမေႃၵွၵ်းတဵၵ်းထီႇ တုၵ်ႉၶဝေႇတၼႃႇပေႃႇမႃး ဢေႃႈ ၼႆႉပဵၼ်တုၵ်ႉၶဝေႇတၼႃႇ ၼႆႉပဵၼ်ထၢတ်ႈလိၼ်ၼမ်ႉၾႆးလူမ်း ဢမ်ႇၸႂ်ႈၵဝ် ပဵၼ်တူဝ်လႄႈၸႂ်ၵေႃႈ ဢေႃႈ တေႃႈလဵဝ်ၶႃသွင်ဢၼ်ၼႆႉ ၺႃးတုၵ်ႉၶဝေႇတၼႃႇ ဢဝ်ၺၢၼ်ႇၼႆႉယႃႉ တူၺ်းတီႈၶၼ်ႇထီႇပႃႇရမီႇဢွမ်ႇၼေႃႈ ဢၼ်ၸဝ်ႈမႃးလူင်သွၼ်ႁႂ်ႈဝႃႈ ယဵၼ်းလႆႈၵေႃႈယဵၼ်း ဢမ်ႇယဵၼ်းလႆႈၵေႃႈယဵၼ်း ပဵၼ်ၵမ်းလဵဝ်ၼႆၵေႃႈ ႁဝ်းတၢႆၼႂ်းတြႃး ၵူၼ်းႁဵတ်းၵၢၼ်ဝိပသ်သၼႃႇတြႃးၼႆႉ ၽြႃးပဵၼ်ၸဝ်ႈသမ်ႉပၼ်ဢႃႇမၶၢမ်ႇဝႆႉဝႃႈ မိူဝ်ႈတေတၢႆၼႆႉ လႆႈပၢၵ်ႈၵုသူဝ်ႇ ၽူဝ်ၵုသူဝ်ႇဝႃႈၼႆ။ ဢမ်ႇၼၼ်ၵေႃႈ ၵႂႃႇလႆႈတီႈမိူင်းၽီ တိုၼ်းလႆႈဝႃႈ ယေႃးၵီႇယေႃးၶဝ်ၵေႃႈ ၵႄႈလၵ်းမႄႈသြႃႇဝႃႈ ပေႃးဝႃႈႁႃႈတီႈၼႆႉတႄႉ ၵႂႃႇၼိပ်ႉပၢၼ်ႇၵေႃႈ သမ်ႉပႆႇပႃးတြႃး ၸႂ်ႈလႃႇၼေႃႈ။ ပေႃးၼႆလႄႈ ၵႂႃႇႁႃႈတီႈၼႆႉတႄႉ မိူင်းသၢၼ်ၵေႃႈ သမ်ႉပႆႇလႆႈ ဢၼႃႇၵႃႇမိမၵ်ႉၺၢၼ်ႇ ၽူဝ်ႇၺၢၼ်ႇလႄႈ ႁဝ်းၵႂႃႇလႄႈ ၸွမ်းသမထ သမထၼႆႉ မၼ်းၵႂႃႇၵႂႃႇ ႁဵတ်းၶိုၼ်းလူင်းဢႃႈ။ ႁဝ်းလႆႈၵႂႃႇ ဢၼ်လူင်းႁဵတ်းၶိုၼ်းမိူင်းၽီၼိပ်ႉပၢၼ်ႇၼၼ်ႉၼေႃႈ။ ပေႃးဝႃႈၵႂႃႇမိူင်းသၢၼ်ၼႆႉ ႁဝ်းလူဝ်ႇပဵၼ်ဢၼႃႇၵႃႇမိမၵ်ႉၺၢၼ်ႇ ၽူဝ်ႇၺၢၼ်ႇလႄႈ ၵေႃႈမႅၼ်ႈ ပေႃးႁဝ်းၵႂႃႇပဵၼ်မိူင်းၽီသမ်ႉ ႁဝ်းလူဝ်ႇလႆႈ သေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇ သၵတႃႇၵႃႇမိမၵ်ႉၺၢၼ်ႇ ၽူဝ်ႇၺၢၼ်ႇ ႁဝ်းဢဝ်ႁႂ်ႈမၼ်းလႆႈမိူင်းၵူၼ်းၼႆလႃႈ ၼႆၵေႃႈ မႅၼ်ႈသႃႇ တိုၵ်းသူၼ်းၸိူင်ႉၼႆဢေႃႈ။ ၸႂ်ႈ ၶဝ်ႈပႃႇတီႇမႄႈသၢဝ်ဢႃႈ ဢေႃႈၶႃႈ ပေႃးပွင်ႇၵၼ်ၼေႃႈ တၢင်းတၢႆၼႆႉႁဝ်း မိူဝ်ႈၼႆႉတႄႉ ပွတ်းတွၼ်ႈမၼ်း ပွႆးမၢႆၼိုင်ႈ ယဝ်ႉၵေႃႈ ၶႃႈတေလႆႈလူႇ 3 ဝၼ်းၼႆၶႃႈၼေႃႈ။ ၶႃႈတေၶိုၼ်းသပ်းလႅင်းၵၼ် မိူဝ်ႈၼႆႉလႆႈၶၢဝ်းယၢမ်းတဵမ်ထူၼ်ႈ ယွၼ်းၵိုတ်းယဵၼ်ၶွင်ၶႃႈ။